Her life was a testament to the unwavering service, grace, and deep love for the Thai people. Our humble condolences and thoughts are with His Majesty the King, the royal family, and all the Thai people during this deeply sorrowful time. We will remember her forever. ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းတႆး မီးတၢင်းမွင်ၸႂ် ဢၼ်ၸဝ်ႈၼၢင်းႁေႃၶမ်း สมเด็จพระนางเจ้าสิริกิติ์ พระบรมราชินีนาถ พระบรมราชชนนีพันปีหลวง လႆႈၶဝ်ႈသူၼ်မၢၵ်ႇႁၢၵ်ႈၶမ်းၼူၼ်းၽေးၵႂႃႇ။ ယွၼ်းသူးၵၢဝ်ႇတိူင်ႇပၼ် ႁႂ်ႈဝိၺိၺ်ႇၶႂၼ်ငဝ်း ၸဝ်ႈႁဝ်းၶႃႈ ႁွတ်ႈထိုင်တီႈသုၵတိၵတ်းယဵၼ်သေၵမ်း။ ႁဝ်းၶႃႈ ပီႈၼွင်ႉၵူၼ်းၶိူဝ်းတႆး။ จังหวัดลำพูน โดยสำนักงานวัฒนธรรมจังหวัดลำพูน ขอเชิญชวนทุกท่านร่วมย้อนวันวาน สัมผัสมนต์เสน่ห์ตลาดวัฒนธรรม ถนนสายวัฒนธรรมย่านเมืองเก่าข่วงพันปี ถนนรถแก้ว ชวนมาชม ชิม ช็อป กับสินค้าพื้นเมือง ของกิ๋นบ้านเฮา มากกว่า 100 ร้านค้า พร้อมชมการแสดงศิลปะวัฒนธรรมล้านนา และกิจกรรมดีๆ จากชุมชนท้องถิ่น ทุกวันเสาร์และอาทิตย์ ตั้งแต่วันที่ 25 ตุลาคม 2568 ถึง 4 มกราคม 2569 ระหว่างเวลา 14 นาฬิกา ถึง 21 นาฬิกา ณ ตลาดวัฒนธรรม ถนนสายวัฒนธรรมย่านเมืองเก่า ข่วงพันปี ถนนรถแก้ว อำเภอเมืองลำพูน จังหวัดลำพูน ร่วมแต่งผ้าเมือง ใส่เสื้อผ้าเมืองเดินย้อนวันวาน เก็บภาพความประทับใจในย่านเมืองเก่า แล้วคุณจะหลงรักเสน่ห์เมืองลำพูน กลับมาแล้ววันนี้กับโครงการคนละครึ่ง plus รัฐออกครึ่ง ประชาชนออกครึ่ง ช่วยเศรษฐกิจไทยหมุนเวียนเติบโต ถ้าเราช่วยกัน plus ต่อยอดให้เศรษฐกิจไทยเติบโตอย่างยั่งยืนด้วย 5 plus plus ที่ 1 เพิ่มช่วงอายุผู้เข้าร่วมโครงการจาก 18 ปี เป็น 16 ปี plus ที่ 2 เพิ่มวงเงินใช้จ่ายจาก 150 บาท เป็น 200 บาท เพิ่มพลังซื้อของประชาชน เพื่อกระตุ้นการหมุนเวียนในระบบเศรษฐกิจฐานราก ลดภาระค่าครองชีพ plus ที่ 3 เพิ่มสิทธิพิเศษ ด้วยการดูแลผู้ที่อยู่ในระบบภาษี ให้ได้รับสิทธิพิเศษมากขึ้น เพื่อสร้างแรงจูงใจ ให้ทุกคนร่วมอยู่ในระบบอย่างโปร่งใส plus ที่ 4 เพิ่มโอกาสให้นิติบุคคลขนาดเล็กเข้าร่วมได้ ให้ธุรกิจเติบโตเป็นกำลังสำคัญของเศรษฐกิจไทย plus ที่ 5 เพิ่มทักษะใหม่ เพื่อพัฒนาให้ร้านค้านำความรู้ใหม่ๆ มาช่วยเพิ่มยอดขาย ลดต้นทุน เรียนรู้ เติบโต และปรับตัวไปกับเทคโนโลยีใหม่ เพื่อสร้างเศรษฐกิจที่แข็งแกร่ง จากคนละครึ่งสู่คนละครึ่ง plus ไม่ว่าจะสั่งข้าวคนละจาน ชาเขียวคนละแก้ว ขนมเค้กคนละชิ้น หรือหลายๆ ชิ้น ก็ใช้ส่วนลดได้ทันที สูงสุดวันละ 200 บาท แถมใช้กับฟู้ดเดลิเวอรี่ก็ยังได้ สำหรับประชาชนไทยอายุ 16 ปีเป็นต้นไป สมัครรับสิทธิ์ผ่านแอปพลิเคชันเป๋าตัง วันที่ 20 ถึง 26 ตุลาคม 2568 สำหรับร้านค้าที่สนใจร่วมโครงการ สมัครได้ผ่านแอปถุงเงิน วันที่ 15 ตุลาคม ถึง 19 ธันวาคม 2568 แล้วเตรียมพร้อมรับลูกค้าจากทั่วประเทศ เพราะนี่คือโครงการที่คนไทยทุกคนช่วยกัน plus เพื่อให้เศรษฐกิจไทยโตไปพร้อมกัน โครงการคนละครึ่ง plus ดำเนินการภายใต้เป้าหมายที่ชัดเจนของรัฐบาล ในความต้องการกระตุ้นเศรษฐกิจ ลดภาระค่าครองชีพให้ประชาชน และยกระดับศักยภาพผู้ประกอบการไทยให้พร้อมในยุคดิจิทัล โดยยังคงยึดหลักความโปร่งใส ตรวจสอบได้ และป้องกันการใช้สิทธิ์ที่ผิดวัตถุประสงค์ คนละครึ่ง plus เพิ่มพลังเศรษฐกิจไทย พร้อมโตไปด้วยกัน เส้นทางสายหมอกที่สวยที่สุดในเมืองแพร่กำลังรอทุกคนไปวิ่งด้วยกันครับ ทุกก้าวของคุณคือพลังของลมหายใจ ชวนเพื่อน ชวนครอบครัวมาวิ่งฝ่าสายหมอกเพื่อโรงพยาบาลแพร่ ในวันอาทิตย์ที่ 7 ธันวาคม 2568 บริเวณลานกิจกรรมหลังวัดพระธาตุช่อแฮ มาร่วมกันส่งต่อพลังแห่งความดี เพราะทุกก้าวของคุณช่วยต่อชีวิตให้กับผู้ป่วยในโรงพยาบาลแพร่ สมัครได้เลยวันนี้ แล้วไปวิ่งด้วยกันในวันอาทิตย์ที่ 7 ธันวาคม 2568 พบกันบริเวณลานกิจกรรมหลังวัดพระธาตุช่อแฮนะครับ ၸွမ်းၼင်ႇပိူင်မတိ ၶရမ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 10 2567 ႁႂ်ႈႁိပ်ႈၼႅတ်ႈၵႄႈလိတ်ႈပၼ်ႁႃ သထႃႇၼ လႄႈ သၼ်ၶျၢတ်ႈၵူၼ်း ဢၼ်ယူႇတၢင်းမိူင်းၸိုင်ႈထႆး ၸွမ်းမၢတ်ႈတြႃႇ 17 ၼၼ်ႉ တွၼ်ႈတႃႇပီႈၼွင်ႉႁဝ်းၶဝ် ဢၼ်ၶဝ်ႈမႃးယူႇတၢင်းမိူင်းထႆးႁိုင်ၼၢၼ်း လႄႈ မီးဝႆႉဝႂ်ၶဝ်ႈၸွမ်းပိူင် ႁႂ်ႈၵႂႃႇယိုၼ်ႈယွၼ်း သထႃႇၼတၢင်ႇလၢဝ်ႈၶဝ်ႈမိူင်း ထုၵ်ႇမႅၼ်ႈၸွမ်းပိူင်လႆႈ။ တွၼ်ႈတႃႇလုၵ်ႈဢွၼ်ႇ ဢၼ်ၵိူတ်ႇတၢင်းမိူင်းၸိုင်ႈထႆး မီးဢူႈ ဢမ်ႇၼၼ်ၵေႃႈမႄႈ မီးဝႆႉထပဵၼ်းပရဝတ်ႉ ပုၵ်ႉၶူၼ်မႆႉမီးသထႃႇၼ ထၢင်ႇထပဵၼ်း ဢမ်ႇၼၼ် ဝႆႉ 10 ပီ ထုၵ်ႇမႅၼ်ႈယဝ်ႉၼႆၸိုင် ႁႂ်ႈၵႂႃႇယိုၼ်ႈယွၼ်းသၼ်ၶျၢတ်ႈထႆး ၸွမ်းၼင်ႇမၢတ်ႈတြႃႇ 7 ထဝီလႆႈ။ ပေႃးယူႇတၢင်းၵရုင်းထဵပ်ႈမႁႃႇၼၶွၼ်း ၵႂႃႇယိုၼ်ႈလႆႈတီႈ สำนักบริหารการทะเบียน กรมการปกครอง။ ပေႃးယူႇတၢင်းတၢင်ႇၸႄႈတွၼ်ႈၼႆၸိုင် ၵႂႃႇယိုၼ်ႈလႆႈ ၸွမ်းၼင်ႇဝတ်းဝႂ် ဢၼ်ပိူၼ်ႈဢွၵ်ႇပၼ်ႁဝ်းၶႃႈၼၼ်ႉ။ ၶၢဝ်းယၢမ်းႁဵတ်းၵၢၼ် ၸွမ်းၼင်ႇလူင်ပွင်ၸိုင်ႈ တေႃႇပေႃးထိုင်ဝၼ်းထီႉ 29 လိူၼ် 6 2569 ၶႃႈ။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ ႁဝ်းႁၵ်ႉၵၼ်တဵမ်ႁႅင်း ႁဝ်းပႅင်းၵၼ်ပဵၼ်ယႂ်ႇ ႁဝ်းၼင်ႇၵၼ်ႁၵ်ႉၵၼ် ႁႄႉသင်လၼ်ႇၶဝ်ယၢပ်ႇ။ ႁဝ်းလူဝ်ႇၸွႆႈၵၼ်ၵႄႈ မိူဝ်ႈမၼ်းယၢပ်ႇ ႁဝ်းလူဝ်ႇၸွႆႈၵၼ်ႁၢပ်ႇ မိူဝ်ႈမၼ်းၼၵ်း လူဝ်ႇမေႃႁၵ်ႉၵၼ် မိူဝ်ႈပႆႇတၢႆ လူဝ်ႇမေႃသေလၢႆ မိူဝ်ႈပႆႇသုမ်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶဝ်တင်းသဵင်ႈၶႃႈ။ ႁူပ်ႉထူပ်းၸွမ်းၵၼ် ၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ပိုၼ်ပွႆႇသဵင်ၵူႈဝၼ်းဝၼ်း ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မေႃၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ထိုင်မႃးဝၼ်းဢႃးတိတ်ႉ ထီႉ 16 လိူၼ်ထူၼ်ႈ 11 ပီၶရိတ်ႉ 2025 ပီတႆး 2119 ပီၵေႃးၸႃႇ 1387 ၶု ပဵၼ်လိူၼ် 12 လွင်ႈ 11 ၶမ်ႈ ႁွတ်ႈထိုင်မႃး ယူႇၸွမ်းၵၼ်တီႈၼႆႈ ႁပ်ႉထွမ်ႇလႆႈတၢင်းရေႇတီႇယူဝ်ႇဢွမ်လူမ်း ႁပ်ႉထွမ်ႇလႆႈတၢင်းၾႅၼ်ႉၽဵတ်ႉ ၾဵတ်ႉပုၵ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ပိုၼ်ပွႆႇသဵင်ပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယူႇဢမ်ႇႁၢင်ႉၶႃႈ။ ၵူၼ်းၸၢႆးဢိူၺ်း ယၢမ်းမိူဝ်ႈတီႈသဵၼ်ႈတၢင်း ႁႂ်ႈပေႃးၶႅမ်ႉတွၼ်းမိူဝ်ႈဢၼ်ၵဝ်ႇ ၶတ်းၸႂ်တူၺ်းမႃးလီလီ မိူဝ်ႈတီႈလဵဝ်ပဵၼ်ၽႂ်မႃးၼႆ ယႃႇပေၼႅတ်ႈလႄႈ ထုၵ်ႇလီမႃးၽွမ်ႉၽဵင်ႇၵၼ်ၵႂႃႇ ဢမ်ႇႁၢင်ႈလီၵေႃႈ တေလႆႈၸူမ်းဢိူဝ်ႈ။ တူၺ်းမၼ်းသၼ်ႇပႃႇၸဵမ်ထူင်သိူဝ်ႈၶူဝ်း ႁၢင်ႈႁႅၼ်းဝႆႉမႃး တေၸႂ်ယႂ်ႇ တေၵႂႃႇတိုဝ်းတီႈလႂ် ဢမ်ႇၶၢၼ်ႉၵေႃႈ ယဝ်ႉပႆဢွၼ်တၢင်းလႄႈ ဢမ်ႇသင်ၵေႃႈ ယဝ်ႉၽၢႆႇၼႃႈ ယင်းတၼ်းယူႇႁူၵ်းယူႇ ဢမ်ႇႁၼ်ၵေႃႈ ယဝ်ႉတေလၢတ်ႈႁဵတ်းႁိုဝ် ပေႃးယင်းဢၢၼ်ႇၶႂ်ႈငၢႆႈၸႂ်ငၢႆႈၶေႃး ႁဝ်းၸွမ်းၵၼ်ၵႂႃႇလႄႈ ၵူၼ်းၸၢႆးတႄႉ တၢင်းသိုဝ်ႈၽၢႆႇၼႃႈၵူၺ်း ပိူဝ်ႈမီးပုၼ်ႈၽွၼ်းဝႆႉၼိူဝ်မႃး တတ်းၸႂ်ၸွမ်းထိုင်တီႈ တႃႇတေၶႅမ်ႉလႅပ်ႈပဵၼ်ပုၼ်ႈႁဝ်းဢိူဝ်ႈ ၼင်ႇတီႈသုၵ်ႉသၵ်ႉသင်ၵဵဝ်ႇပတ်း ၵူႈၽၢႆႇၵူႈၽၢႆႇ ဢမ်ႇတဵမ်ထူၼ်ႈၼၼ်ႉ တေပၢႆႈတၢင်းလႂ် ၵူၼ်းၸၢႆး။ ၵူၼ်းၸၢႆးဢိူဝ်ႈ တၢင်းသိုဝ်ႈၽၢႆႇၼႃႈႁဝ်း ပိူဝ်ႈမီးပုၼ်ႈၽွၼ်းဝႆႉၼိူဝ်မႃး ၵတ်းၸႂ်ၸွမ်းထိုင်တီႈ တႃႇတေၶႅမ်ႉလႅပ်ႈပဵၼ်ပုၼ်ႈႁဝ်းဢိူဝ်ႈ ၼင်ႇတီႈသုၵ်ႉသၵ်ႉသင်ၵဵဝ်ႇပတ်း ၵူႈၽၢႆႇၵူႈၽၢႆႇ ဢမ်ႇတဵမ်ထူၼ်ႈၼၼ်ႉ တေပၢႆႈတၢင်းလႂ် တူၺ်းမၼ်းသၼ်ႇပႃႇၸဵမ်ထူင်သိူဝ်ႈၶူဝ်း ႁၢင်ႈႁႅၼ်းဝႆႉမႃး တေၸႂ်ယႂ်ႇ တေၵႂႃႇတိုဝ်းတီႈလႂ် ဢမ်ႇၶၢၼ်ႉၵေႃႈ ယဝ်ႉပႆဢွၼ်တၢင်းလႄႈ ဢမ်ႇသင်ၵေႃႈ ယဝ်ႉၽၢႆႇၼႃႈ ယင်းတၼ်းယူႇႁူၵ်းယူႇ ဢမ်ႇႁၼ်ၵေႃႈ ယဝ်ႉတေလၢတ်ႈႁဵတ်းႁိုဝ် ပေႃးယင်းဢၢၼ်ႇၶႂ်ႈငၢႆႈၸႂ်ငၢႆႈၶေႃး ႁဝ်းၸွမ်းၵၼ်ၵႂႃႇလႄႈ ၵူၼ်းၸၢႆးတႄႉ တၢင်းသိုဝ်ႈၽၢႆႇၼႃႈၵူၺ်း ပိူဝ်ႈမီးပုၼ်ႈၽွၼ်းဝႆႉၼိူဝ်မႃး ၶတ်းၸႂ်ၸွမ်းထိုင်တီႈ တႃႇတေၶႅမ်ႉလႅပ်ႈပဵၼ်ပုၼ်ႈႁဝ်းဢိူဝ်ႈ ၼင်ႇတီႈသုၵ်ႉသၵ်ႉသင်ၵဵဝ်ႇပတ်း ၵူႈၽၢႆႇၵူႈၽၢႆႇ ဢမ်ႇတဵမ်ထူၼ်ႈၼၼ်ႉ တေပၢႆႈတၢင်းလႂ် ၵူၼ်းၸၢႆး။ မီးၼမ်ႉၵတ်ႉၶႅၼ်ႇ။ ပီႈၼွင်ႉႁဝ်းၶဝ် ၸွင်ႇႁူႉၶႃႈႁိုဝ်ဝႃႈ ၼႆၶႃႈ ပိူၼ်ႈတေမီးၼႃႈၵၢၼ် ၼႆၶႃႈ ပိုၼ်ၽၢဝ်ႇတၢင်းသိုဝ်ႇ သူဝ်ႇသျႄႇမီႇတီႇယႃႇဝႃႈ ႁႃၵၢၼ်လႆႈလီ ၼႆၶႃႈ ဢမ်ႇတၢပ်ႈလူဝ်ႇၵႂႃႇလႂ် ၸိူင်ႉၼႆ ႁဝ်းလူဝ်ႇလႆႈၾၢင်ႉၵၼ်ဝႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈၶႂ်ႈလႆႈငိုၼ်းငၢႆႈငၢႆႈ ဢမ်ႇလူဝ်ႇဢွၵ်ႇဢဵၼ်ႁႅင်း ႁၢင်ႈၸိူင်ႉၼၼ်ၼၼ်ႉၶႃႈ။ ၼင်ႇႁိုဝ်ပေႃးတေဢမ်ႇတူၵ်းလွၵ်းၺႃး ၵူၼ်းဢၼ်ပိူၼ်ႈယွၵ်ႇလႅၼ်ႁဝ်းၶႃႈၼၼ်ႉ ႁဝ်းထုၵ်ႇလီလႆႈႁူႉဝႆႉၼႆၵေႃႈ ၼိုင်ႈ ပိူၼ်ႈတေၸၼ်ႁဝ်းၶဝ်ႈၸုမ်းပိူၼ်ႈႁေၼႆၶႃႈ။ ယဝ်ႉၵေႃႈ မွၵ်ႇဝႃႈ သူတေလႆႈပိုတ်ႇသုၼ်ႇလႆႈသုၼ်ႇပဵၼ် သူငိုၼ်းၵႃႈၼၼ်ႉၵႃႈၼႆႉ တွၼ်ႈတႄႇႁႅပ်ႉၵၢၼ်မႃး 1 ပီ တေလႆႈၵႃႈၼႆႉ ၸိူင်ႉၼႆၶႃႈ။ ယဝ်ႉၵေႃႈ ငိုၼ်းၼႆႉ တေထွၼ်ဢမ်ႇလႆႈ ၸိူင်ႉၼၼ်ၼႆၶႃႈၼေႃႈ။ ၶေႃႈထီႉသွင်သမ်ႉ တေသူင်ႇပၼ်ၶူဝ်းၶွင်ဢၼ်တႄႉယူႇ ၵူၺ်းၵႃႈ တေၵဵပ်းဢဝ်ၵႃႈမတ်ႉၸမ် ၵႃႈၸလၢမ်ႇမၼ်းဝႆႉၵွၼ်ႇ ႁဵတ်းၸိူင်ႉၼင်ႇၼၼ်ၶႃႈ။ မၢင်ၵေႃႉၵေႃႈ မၼ်းၵေႃႈတေမီးဝႃႈ ၵၢၼ်ငၢႆႈၼႆၶႃႈ တူပ်းၸေႈႁႃႉၼႆၶႃႈ သွႆႈမွၵ်ႇသွႆႈမႆႁႃႉ ၸဵမ်ၸိူင်ႉၼင်ႇၼႆၶႃႈ။ ပေႃးၸိူင်ႉၼႆမႃး ၵမ်းမႃး ပိူၼ်ႈၵေႃႈၶိုၼ်းတေတုၵ်းယွၼ်းငိုၼ်းႁဝ်းၶႃႈထႅင်ႈႁေၼႆၶႃႈ ယွၵ်ႇလႅၼ်ႁဝ်းၶႃႈၶႃႈၼေႃႈ။ ၶေႃႈထီႉသၢမ်သမ်ႉၼႆၶႃႈ တေလွႆးငိုၼ်းပၼ်ႁဝ်းယွၵ်ႇလႅၼ်သေ ယဝ်ႉၵေႃႈယွၼ်းသလိပ်ႉၼႆၼၼ်ႉၶႃႈ ငိုၼ်းၸိူင်ႉၼႆၶႃႈ ႁဵတ်းႁႂ်ႈပဵၼ်ၵၢၼ်ၸၢင်ႈပၼ် ႁဵတ်းၸိူင်ႉၼႆၼႃႇ ႁဵတ်းၵူၺ်းၵႃႈ ငိုၼ်းဢမ်ႇထိုင်ၽွင်ႈႁႃႉ ၸိူင်ႉၼၼ်ၸိူင်ႉၼႆႁႃႉ ၸိူင်ႉၼင်ႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉ ယႃႇပေၵႂႃႇၸၢႆႇငိုၼ်းဢွၼ်တၢင်း ၸူဝ်ႈၵႃႈတေႁဵတ်းၵၢၼ်ဢီႈသင်ၵေႃႈယဝ်ႉၼႆၶႃႈ။ မၢင်ဢၼ်ဝႃႈ တေလႆႈၸၢႆႇငိုၼ်းၵႃႈမတ်ႉၸမ်မၼ်းၵွၼ်ႇ ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ လွင်ႈတၢင်းဢၼ်ၼႆႉ မၼ်းၽိတ်းၶႃႈၼေႃႈ ယႃႇပေႁဵတ်းလႃးလႃးၼႆၶႃႈ။ ၼႆႉၵေႃႈ မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ်ထႅင်ႈၵေႃႉၼိုင်ႈ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ထႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸင်ႇႁေႃးဝႃႈ ပႃႇရမီႇယေႃး ဝိပႃႇၵေႃး ႁေႃးတိ ပဵၼ်ၼင်ႇၸႃႉၼႆ ထိုင်တီႈယွတ်ႈ ႁွတ်ႈတီႈပၢႆယဝ်ႉ မၼ်းမဝ်ငၢႆႈငၢႆႈ ပႃႇရမီႇ ႁူမ်ႈၶတ်းႁူမ်ႈသၢင်ႈ ၸဵမ်မိူဝ်ႈသၢင်ႈၶႄလႄႈ ၵမ်ႇၽႃႇပွင်မႃး ထိုင်မႃးပၢၼ်ၼၼ်ႉ ပဵၼ်တင်းဝေႇသၼ်ႇတႃႇၸႃႇၵ ၽေးၸွၼ်းသွင်မွၼ်းမေးၼၢင်း ပေႃးလႆႈၽၢတ်ႇၵၼ်ယၢၼ်ၵႃး ၵွပ်ႈဢၼ်ၶႂ်ႈပဵၼ်မုၼ်သုင်ၽြႃး ၸင်ႇၵျူဝ်းၸႃးသၢင်ႈထၢပ်ႈမႃးယဝ်ႉ။ ၸင်ႇလႆႈပဵၼ်ဢၼ်ထိုင်ၸွမ်ပၢႆထီးယဝ်ႉ ဢပီႇတင်းလူင် တေလႆႈပူင်သေ ၶိူဝ်းၽီၶိူဝ်းၵူၼ်း ဢမ်ႇလႆႈၶိုၼ်းႁၢႆၶိုၼ်းမူၼ်း သမ်ႉသွင်ၶႃ တင်ႈတႄႇ ၸဝ်ႈတၵ်းၶႆႈလၢတ်ႈပၼ် ၸၢတ်ႈဝေႇသၼ်ႇတႃႇ လွင်ႈၸဝ်ႈဢဝ်ပဵၼ်တၢင်းလူႇၸုၼ်ႉၸႃႇၵ ပေႃးလႆႈယၢၼ်ၽၢင်လိုမ်းပေႇ မိူင်းၸဝ်ႈႁေႃၶမ်း မိူဝ်ႈသၢင်ႈၼႂ်းမႆႉသႅၼ်လမ်ၼၼ်ႉယဝ်ႉ။ ၶဝ်ပဵၼ်လၢႆးဝၢင်းၵမ်ႇပႃႇ လၢႆးဝၢင်းၵမ်ႇပႃႇ ပေႃးမႅၼ်ႈလုၵ်ႈ လႆႈမိူဝ်းၽႃႇဝၼႃႇ ၵွႆးၵႃႈႁႃၵိၼ် ဢေႃႈ ၸႃႇမၢၵ်ႇမႆႉမၢၵ်ႇတွၵ်ႇ ယင်းလႆႈဢဝ်ပဵၼ်ၸႃႇၵ ၼၢင်းၸဝ်ႈထွတ်ႈပေႇ ယင်းလႆႈယၢၼ်ၵၼ် ၸူၼ်ပႃႇရမီႇၸႃႇၵႁႃႈပႃး ၵလျႃႇလီႇသွင်ပဵင်းၼႆႉ ယင်းဢၼ်ဢဝ်ပဵၼ်ထႅမ်ႁႅင်းပႃႇရမီႇ သူးလူင်ပူင်ဝၢင်းၶိင်ႇယၢမ်းၼၼ်ႉ ယင်းလူႉပၼ်ႁႂ်ႈ မေႃပုင်ႇၼႃႇထဝ်ႈၼၼ်ႉယဝ်ႉ။ ၼႆလႄႈ ပဵၼ်ၼင်ႇမိူဝ်ႈၼၼ်ႉ ယင်းမီးမိူင်းလူင်ႁူင်ႁၢင်ႈ သတၢင်ႇလင်ႇၵႆ ႁူဝ်ႁူဝ်တူဝ်တွၼ်း ၵူၼ်းသွၼ်းသတ်း ပေႃးတၼ်း ပုၵ်းတင်ႈဢိင်ထွင်ႇ မိူင်းၸဝ်ႈၶဝ်ႈၸိုဝ်ႈၸေႇတုၵ်ႉတြႃႇသႃႇယႃႇ မိူင်းမူၼ်ႈမိူင်းပျေႃႇ ႁေႃၼေႃႇပုၵ်းတင်ႈ ယင်းပိူင်ထွင်ႇသႂ်သွင်လွင်ႈမၢပ်ႈ ပၢၼ်ၵၢပ်ႈသိင်ႇၸေႇယ ပၢၼ်ၵၢပ်ႈသိင်ႇၸေႇယ ၸၢမ်ႇၸွင်ႈပဝ်ႇၶွင် ၵူၼ်းမူၼ်ႈဢူၼ်ပၼ် ဢဝ်ၵုၼ်ႇဢဝ်ဝၼ်းဝႆႉယဝ်ႉ။ ယင်းဢၼ်ဢိူမ်ႈၶၢင်ႈ ၼၢင်းႁုၼ်ႇ ၽုၵ်ႉသႃႇဝတီႇ လီၼေႃႈ ပျေႃႇဝၢင်းၽုင်ၵႂၢင်ႈ ၼၼ်ႉယၢၼ်ပိၵ်ႈမၢၼ်ႇၼၼ်ႉ ၵူႈမိူဝ်ႈႁေႃသွင်ပွင်ထပ်းၼမ်ႉမူၼ်း ၸင်ႇဝႃႈ ဢူႈမိူင်းၵွႆသႂ် ၸႂ်မိူင်းၵွႆလႅင်း သဵင်သႅင်သဵင်ၵွင် ၵူၼ်းပွင်ၵိၼ်ၵိၼ်တၢၼ်းတၢၼ်း မိူင်းၼိူဝ်မိူင်းၸၢၼ်း ထၢၼ်ႈပဵၼ်သတၢင်း ၶၢဝ်ႇၼၼ်ႉဢူၼ်ႈ ၵူၼ်းသူလႆတဝ်ႈ ပေႃးတၢၼ်ႇၽုင်ပူၵ်ႇၽုင်မဝ်းဝႆႉ ၸင်ႇတၵ်းမိူင်းၸဝ်ႈၸေႇတုၵ်ႉတြႃႇ ဢၼ်ဝႃႈၼႆႉ ယၢမ်းၼၼ်ႉ ပၢၼ်ၶုၼ်သိင်ႇၸေႇယ သဝ်းၼႂ်းႁူဝ်သႅင် ၶမ်းပိူင် ၽုင်ႁိူင်း ၼင်ႈပဵၼ်ၶုၼ်ပဵၼ်ၸဝ်ႈယႃႇၸႃႇ ၶုၼ်ၸဝ်ႈၼၢင်းယႂ်ႇ ၵွႆပဵၼ်မိူင်းမႂ်ႇသႂ်ၸိုၼ်ႈ ပိူၼ်ႈယင်းလႆတဝ်ႈ ၶဝ်ႈမဝ်ႇၵႃႈ ၶႃႈမဝ်ႇမိူၵ်ႈ ႁိူဝ်းသိုၵ်းၽႅဝ်ထွင်ႇ ႁိူဝ်းသိုၵ်းၽႅဝ်ထွင်ႇ သွင်သႂ်ၸႃႉၸႃႉ ၵႃႉသင်ၵေႃႈတေႃႇ ၶဝ်ပဵၼ်ပၢၼ်ပျေႃႇပၢၼ်မူၼ်ႈ ၵူၼ်းတူၼ်ႈၵိၼ်လူႇထၢၼ်ႈ ၵူႈမိူဝ်ႈဝၼ်းၶႃႈ ပဵၼ်ယၢင်ႇသေတၢၼ်း ၵူၼ်းထၢၼ်ႈဢူၼ်ပၼ်ဝႆႉ ထၢၼ်ႈပဵၼ်မိူင်းၸဝ်ႈသႂ်သွင် ၵႃႉပဵၼ်မိူင်းတႂ်ႈမိူင်းႁွင်ႇ ပိူၼ်ႈယင်းၽႅဝ်ပွင်လႆတဝ်ႈ ၶဝ်ပဵၼ်မႃႉၶူဝ်းဝူဝ်း တၢင်ႇပွင်ၶျၢင်ႇ သိုဝ်ႉငၢႆႈၶၢႆၶၢတ်ႇ ပဵၼ်ၵၢတ်ႇၵူႈမိူဝ်ႈ ႁိူဝ်ႉတေႃႇႁႅင်း ၵူၼ်းထၢၼ်ႈၼမ်ၼႃႇ တူၵ်းႁွတ်ႈမႃးထွင်ႇ ပဵၼ်ၼင်ႇၼၢင်းလူင်ၽုၵ်ႉသႃႇဝတီႇ ဢၵမႆႇသီႇ ၼၢင်းလူင်မီးၽျႃး ၵူႈဝၼ်းယင်းဢၼ်ဢဝ်ပဵၼ်ၸႃႇၵ ငိုၼ်းၶမ်း ၶူဝ်းလဵင်းဝၢင်းပၼ်ၵူၼ်းၺႃး ၸိူဝ်းဢၼ်မႃးႁႃမႃးယွၼ်းၸွၼ်းၵႄႈ ဢၸုၼ်ႉၵႄႈတႅင်ႇ ၶိုင်ပွင်ၸုၼ်ႉလူႇၸုၼ်ႉထၢပ်ႈ ပေႃးဢမ်ႇဝၢႆးလၢပ်ႈဝႆႉယမ် ၼၢင်းၵေႃႈယင်းဢၼ် ၸၢင်ႈပိူၼ်ႈပွင်ႁဵတ်းၸရွပ်ႈသႃလႃး ႁူၵ်းလင် ၵူၼ်းၵႃႉမႃးၶၢႆမႃးထၢင်ႇမႃးသဝ်း မိူင်းၵႆမိူင်းယၢဝ်းၼၼ်ႉ တူၵ်းထွင်ႇမႃးလိုဝ်ႈၶူဝ်ယႃႇ ၸရွပ်ႈၸတုတိသႃႇ သီႇၼႃႈဝဵင်းသီႇလင် ၵၢင်မၼ်းသွင်လင် ၸရွပ်ႈၸတုတိသႃႇ ဢဝ်ပဵၼ်လွင်ႈတႃႇၼၸႃႇၵ ပေႃးထၢၼ်ႈသေသႃႇ ႁၼ်ႁိူဝ်းသၢင်ႇဝၢင်း ၸမ်ဢိူမ်ႈႁိမ်းတၢင်းဝႆႉၼေႃႈ။ ၼၢင်းၵေႃႈယင်းဢၼ်သူးတွင်းပထၼႃႇ ၶႂ်ႈလႆႈပုၵ်ႉတႃႇလုၵ်ႈထွတ်ႈလုၵ်ႈမျၢတ်ႈ ၸေႈၸၢတ်ႈၵမ်ႇၽႃႇၼၼ်ႉ သဵင်ႈႁွတ်ႈဢိင်ႇတႃႇမိူင်းသိၵ်ႈၵျႃးၽီ ထႃႈၼၼ်ႉ ၶုၼ်ႁူင်သိၵ်ႈၵျႃး ယင်းဢၼ်တူၺ်းမႃး ၶူင်းၵၢင်ႁၢင်လွႆပွတ်းၸၢၼ်း ႁၼ်ၵႃႈၼၢင်းလူင်ၽုၵ်ႉသႃႇဝတီႇ မိူင်းၸေႇတုၵ်ႉတြႃႇ သတ်ႉထႃႇပၢင်သၢၼ်သီႇ သူးတိူင်ႇယွၼ်းလုၵ်ႈ ၼႆယၢမ်း သိၵ်ႈၵျႃးၵေႃႈ ၸင်ႇၼႃႇမိူဝ်းပၢင်းဢလွင်း တီႈဢၼ်ဢတုၵ်ႉသီႇတႃႇ မိူင်းၶမ်းယၢမ်းၼၼ်ႉ ႁႂ်ႈဢၼ်လူင်းမိူဝ်းပွင်မုၼ်တၢင်းတၢၼ်း ၵုၼ်ၸၢၼ်းလွင်ႈတၢင်းၼႆႉ ပွင်သၢင်ႈပႃႇရမီႇ ႁႂ်ႈဢၼ်မိူဝ်းတႄႇမိူဝ်းတင်ႈ ပတိသၼ်ႇထေႇ ၶဝ်ႈပဵၼ်မႆႈဢေႇ ပေႃႈမႄႈၵူႈၸၢတ်ႈၵူႈၽဝ မိူင်းၸေႇတုၵ်ႉတြႃႇၼၼ်ႉ ဢႅၵ်ႉၵမႆႇသီႇ ပဵၼ်မႄႈလႃႇပႃး လၢႆၸၢတ်ႈလၢႆၶၢမ်ႇမႃးယဝ်ႉ။ ထႃႈၼၼ်ႉ လွင်ႈၸဝ်ႈၵေႃႈ ၸင်ႇၼႃႇဢိူဝ်ႈႁပ်ႉပၢၼ်ႇမွၵ်ႇယႃႈ ၶုၼ်ၸဝ်ႈဢိင်ႇတႃႇၼၼ်ႉ ပေႃးထၢၼ်ႈလူင်းတင်ႈၵပ်ႉၽႃႇဝၵၢၼ်ႇတီႈ ႁၢၼ်ၶူဝ်ၽုၵ်ႉသႃႇဝတီႇ တီႈဢၼ်ၸွႆႈၼၢင်းလူင် ထႃႇၼဝိၺိၺ်ႇ ၶွၼ်ၶိင်း ဢလွင်းပျွင်းသေ မိူင်းၽီမႃးသဝ်း ၵုင်ႇတူဝ်ၼၢင်းမိူင်း ႁေႃႈသႅင်ယူႇဝၢင်းပူင် တွင်ႉမႄးဝႆႉယၢမ်း ထႃႇၼၼၢင်းလူင် မီးၽြႃးၵေႃႈႁူႉယဝ်ႉ ပတိသၼ်ႇထေႇမႃး တေမႃးသဝ်းၼႂ်းတူဝ် ၶၢဝ်မေႃယိင်းၼၢင်း ယင်းဢၼ်ႁၼ်သႂ်သၢင်ႇဝၢင်း ၵႃႈတင်းလူင် တူဝ်ႁၢင်ႈၶၼ်ႇထႃႇ ယင်းဢၼ်ဢမ်ႇၸႃႉဢမ်ႇမႆႈ ဢမ်ႇမီးၸဵပ်းၶႆႈယေႃးၵႃႇ ယင်းဢၼ်ၵတ်းယဵၼ်ၶျၢမ်းသႃႇ ပၢင်ၸိုၼ်ႈ ဢမ်ႇၵူၼ်ႉလႄႈဢမ်ႇၶိုၼ်ႈ သဝၢင်ႇၼၢင်းၸိုင်ႈၼမ်ၼႃႇ ယဵၼ်ဝႆႉဢေႇဢေႇ မၼ်းယင်းမီးၽေးသင်ၼေႃႈ။ ထႃႇၼၼၢင်းၵေႃႈ ယင်းဢၼ်ဢဝ်ပဵၼ်တႃႇၼ ၸႃႇၵ ၵႃႉပဵၼ်သိူဝ်ႈၽႃႈ ၶူဝ်းလဵင်းငိုၼ်းၶမ်း ယင်းဢၼ်တေႃႉမႅင်ႇတေႃႉယိုၼ်ႈ သတ်ႉထႃႇၸေႇတၼႃႇ ၵူႈမိူဝ်ႈလၢႆ ထႃႇဢဝ်ၵူႈဝၼ်းပၢၼ် ၸိူင်ႉၸိုင်ၽုင်ၼၢင်း ပဵၼ်ႁဵင် ယင်းဢၼ်ဢွၼ်ၵၼ်သဝ်းၼႂ်းႁေႃသႅင်ႁေႃၶမ်း ဝၼ်းယၢမ်းၵႅၼ်ႇ ယင်းဢၼ်ယိၼ်းပၢင်သႂ်ၸိုၼ်ႈ ထၢင်ႇႁၢင်ႈဝႆႉဢမ်ႇ ထႃႇၼၼ်ႉ ဝၼ်းၼိုင်ႈလႄႈဝၼ်းၼိုင်ႈ ၶိုင်ဢၼ်ၶုၼ်ၸဝ်ႈ သိင်ႇၵေႇယၵေႃႈ ယင်းဢၼ်လႆႈႁၼ်ၼၢင်းလူင် ၽၵ်းလႃႇပႃးမၼ်း ပၼ်သူပၼ်ငိုၼ်းၶမ်း ႁမ်ႉၽေးလၢႆ ဢေးပႂ်ႉပႃးလုမ်းလႃး ထၢၼ်ႇပေႃးၵူႈဝၼ်းပၢၼ် သဝၢင်ႇလီသႃႇ ထႃႇၼၼ်ႉ ပေႃးထိုင်မႃး 9 လိူၼ်ၸမ်သူႇ ၼၢင်းၵေႃႈ ယင်းဢၼ်ၸႂ်ပွင်ႇဢူႉယဵၼ် ၶႂ်ႈလဵၼ်ႈၶႂ်ႈလႄႇၼၼ်ႉ မိူၼ်ႁၢင်ႈတၵ်းသမ်ႉပျေႃႇသႃႇ ဢၼ်တီႈၸႂ်ၶေႃးၼႆႉဝႃႈ ၼၢင်းၵေႃႈ ယင်းဢၼ်ၸူဝ်ႈၸိုင်ႈၸိုင်ႈဢၢႆ ယႃႇႁႃႈပၢၵ်ႇၼၼ်ႉ ထႃႇၼၼ်ႉ တၵ်းၵႂႃႇလႄႇလဵၼ်ႈ ဢူႉယဵၼ်သူၼ်ၶူဝ်းမွၵ်ႇယႃႈပၢၼ်ႇပႃႇ ဢၼ်တီႈၼႂ်းသူၼ် ထႃႇၼၼ်ႉ ၸင်ႇလႆႈဢွၼ်ၵၼ်လူင်းယၢၼ် ၼႂ်းႁေႃၼႂ်းၼၼ်ႉ ၼႂ်းဝၢင်း ၼၢင်းလၢႆပဵၼ်ၽုင်ပဵၼ်ၸိူဝ်း ဢွၼ်ၵၼ်ၽႃၽိူဝ်း ထၢၼ်ႇပူတ်းတႅၵ်ႇၼၼ်ႉ ဢူၼ်ႈယုင်ႈယုင်ႈဝႆႉယဝ်ႉ။ ၸင်ႇတႃႇဢွၼ်ၵၼ်မိူဝ်းထိုင် ၸရွပ်ႈသႃလႃးတၼ်းၵၢင် ၼၢင်းၵေႃႈယင်းဢၼ် ၼႂ်းတူဝ်ၼိုင်ႈမႃး တၵ်းၶႂ်ႈမူၺ်ၽွၼ်းၼၼ်ႉ ၺႃးၸုၼ်ပတိသၼ်ႇထေႇ ၸင်ႇတၵ်းဝႄႉၶိုၼ်ႈၸရွပ်ႈ ၸိုင်ႈၸိုင်ပၼ်ႁွပ်ႈ ၵွပ်ႈဢၼ်ပတိသၼ်ႇထေႇၼၼ်ႉ ၵေႇထူၼ်ႈ ပေႃးထၢၼ်ႇၵျၢမ်ႇၸေႇ တူၵ်းၽၢၵ်ႇယၢၼ်မႃး ၼႂ်းဝၢင်းသႃလႃးၼၼ်ႉ ၺႃးမိူဝ်ႈလွင်းၸဝ်ႈၽွၵ်ႈၵိူတ်ႇႁၼ်ၼႃႈ ထႃႇၼၼ်ႉ ဢၼ်ပဵၼ်ၸၢင်ႇၸိုၼ်ႈမေႇတေႃႇ ယင်းဢၼ်ဢွၵ်ႇမႃးၵိူတ်ႇလုၵ်ႈၼႂ်းလႄႇ ဢၼ်ဝၢင်းၵူၼ်းလၢႆ ၵိူတ်ႇမႃးယင်းဢၼ်ပဵၼ်တင်းၸၢင်ႉၽိူၵ်ႇ ၶူၼ်ၶၢဝ်သူးပူး ငဝ်းထူပဵၼ်ပျူဝ်ႇ ဝၢင်းဝဵင်းၶိင်ႇယၢမ်းၼၼ်ႉ ယင်းဢၼ်ပၢႆႈၶဝ်ႈၼႂ်းထိူၼ်ႇ ၵႂႃႇမိူဝ်းၵႆႈပႅတ်ႈလုၵ်ႈဝႆႉယၢမ်း ၸၢင်ႉၽိူၵ်ႇၼၼ်ႉ ၵိူတ်ႇမႃး တၢင်းဢၼ်မၢင်ႇသႃႇ ဢလွင်းၶဝ်ပဵၼ်ၶိင်ႇလဵဝ် ပဵၼ်ပဵဝ်ဝၢင်းဝၢင်း ပဵၼ်တင်းတၶူၼ်း ၼူၸူဝ်ႈၽီပၢၼ် ၶမ်းလႅင်သႅင်လၢဝ် ဢလွင်းၶဝ်ပဵၼ်ငိုၼ်းၶိူဝ်းသၢႆ ၸၢင်ႉၽိူၵ်ႇမင်ႇၵလႃႇ ထႃႇၼၼ်ႉပဵၼ်တင်းတူဝ်ယဵၼ်ႇ တူဝ်ငႄႈ တူဝ်မႄႈ ပၢႆႈပႅတ်ႈယဝ်ႉ ၵႅၼ်ႇလၵ်းၶဝ်ပဵၼ်သၢၼ်တၢၼ်ႇ သၢၵ်ႈတၢၼ်ႇလွင်ႈမျၢတ်ႈ သမ်ႇၽႃႇ ၵိုၵ်းႁူမ်ႈၸွမ်းမႃးဝႆႉယဝ်ႉ။ ထႃႇၼၼ်ႉ ၸင်ႇလႆႈဢွၼ်ၵၼ် ဢုမ်ႉဢုမ်ႉႁွပ်ႇႁွပ်ႇလွင်းၸဝ်ႈ ဢဝ်ၶဝ်ႈႁေႃသွင်ထၢၼ်ႈ ပဵၼ်ၶၢဝ်ၶွင်ထၢၼ်ႈ လုမ်ႈလႅပ်ႈၼိုင်ႈ ရူႇပဝုၼ်ႇၼႃႇ တူၺ်းထၢၼ်ႈၶၢဝ်သႂ် ထႃႇၼၼ်ႉ ၶုၼ်ၸဝ်ႈသိင်ႇၵေႇယမၢင်ႇတြႃး ၸင်ႇတၵ်းႁွင်ႉဢဝ်ၸိူဝ်းၶဝ် မေႃလူင်ပႅတ်ႇပႃး မင်ႇၵလႃႇတၢင်ႇၸိုဝ်ႈ ပၼ်သဵင်မၢင်ႇသႃႇ ၼေႃႇဢူၵ်းၸႂ်ၸဝ်ႈမျၢတ်ႈဝႆႉယၢမ်း ထႃႇၼၼ်ႉ ၸိူဝ်းၶဝ်မေႃလူင်ပႅတ်ႇပႃးၼၼ်ႉၵေႃႈ ၸင်ႇမႃးတူၺ်းၸွမ်း ၵွပ်ႈဢၼ်ၵႂႃႇၵိူတ်ႇၸရွပ်ႈၵူၼ်းၵႃႉၼၼ်ႉ ၸင်ႇဝႃႈႁႂ်ႈၸိုဝ်ႈဝူၺ်ႇသၼ်ႇတြႃႇ မၢင်ႇသႃႇသဝ်းၼႂ်းၼၼ်ႉၼႃႇ ၼၼ်ႉလႃႇမျႃႉငဝ်းသႂ် ဝူၺ်ႇၸယၼ်ႇတႃႇ ၸၢင်ႉၽိူၵ်ႇၼၼ်ႉၵေႃႈ ယင်းဢၼ်ၵိုင်းၵၢင်းႁၼ်ယႂ်ႇမႂ်ႇၸိုၼ်ႈပေႃးတၢၼ်ႇ ၵွႆးဢၢႆႈမႁိင်ႇသႃႉ 4 ၶူပ်ႇ 5 ၶူပ်ႇၼၼ်ႉ ၶၢဝ်ႇဝႃႈ ငႃးလႅင်သုင်ႁုင်ဝႆႉ ၵႅၼ်ႇလၵ်းၶဝ်ပဵၼ်ၽွၼ်းၽၢၵ်ႇလွင်းၸဝ်ႈဝူၺ်ႇသၼ်ႇတြႃႇ ယႃႇၸိင်ႇယႃႇၸႃႇ ၶဝ်ပဵၼ်ၶူၼ်ၽိူၵ်ႇသႂ်သွင်ထၢၼ်ႈ ပဵၼ်ဢလွင်းမၢပ်ႇမိပ်ႇတူၺ်းၵႂႃႇ ၶူဝ်းၶူၼ်ထၢၼ်ႈၽူင်းၶၢဝ် မိူၼ်ၸၢင်ႉငွၼ်းလႃႇ ထႃႇၼၼ်ႉ ၸဝ်ႈလွင်းၵေႃႈ ၼၢင်းၶဝ်လုမ်းလႃး ဝၼ်းၵႃးသွမ်ႈပၼ်လူမ်းဝၢၼ် သႂ်ႇၼႂ်းသွင်သၢၼ်မႆၽေးၶမ်း ဝၼ်းယၢမ်းဢိုၼ်ၼွၼ်း ၼုမ်ႇၽွင်ၶၢဝ်သၢဝ်လႄႇ မႃးၵႃႈပၼ်ႇႁွပ်ႈဝႆႉယၢမ်း ဝၼ်းၼိုင်ႈလႄႈဝၼ်းၼိုင်ႈ ၶိူင်ႈဢၼ်ဢမ်ႇတွၼ်ႈပဵၼ်ၼၢဝ်ပဵၼ်ၵူး ဢၼ်ဝႃႈႁူဝ်ၶႆႈ ဝတ်ႉဢႆၶွင်ၶေး ယင်းဢၼ်လွတ်ႈဢေးၵူႈလိူၼ်လၢဝ် ပေႃးထၢၼ်ႈသေသႃႇ ပီၼိုင်ႈလႄႈပီၼိုင်ႈ ပဵၼ်ဢၼ်ႁၼ်ယႂ်ႇမႂ်ႇမူႇ ၸွမ်းဢၼ်ဢုတုယႃႇသီႇၶၢႆႉပၼ်ပုတ်ႈ မဝ်လုတ်ႈၶၢဝ်ႇဝႃႈ မိူၼ်ယိူင်ႈၵုၺ်ၽူင်းဝႆႉၼေႃႈ။ ထႃႇၼၼ်ႉ ႁၼ်ယႂ်ႇသႂ်မႂ်ႇ ၵူႈမိူဝ်ႈႁိူဝ်းႁႅင်းသၢမ်ၶႃၵျႃႇ ပေႃးတၢၼ်ႇမူႇၵျႃႇၼွင်ႉဢိူင်ႇၼမ်ႉဝတ်ႉတၢတ်ႈ ရူႇပဝုၼ်ႇၼႃႇ ၸွမ်းၼိတ်ႉၵဵင်ပီ။ ထႃႈၼၼ်ႉ ဢသၢၵ်ႈထိုင်မႃး 11 12 ယင်းဢၼ်ပွင်ယွၼ်း လႃႇၽေး ၶႂ်ႈဢၼ်ၸႃႇၵၽေးၸွၼ်း ၵႃႈပဵၼ်ၵူၼ်းၽၢၼ်ၵူၼ်းယွၼ်း ယင်းဢၼ်ဢူႈဢီႈသျႃးပႃး ဝူၺ်ႇတၢင်းလီ လွင်ႈမျၢတ်ႈ ဝႃႈၼႆ။ ၶူဝ်မိူဝ်ႈလူင်းလဵၼ်ႈလူင်းလႄႇ ၼႂ်းႁေႃၼႂ်းဝၢင်း ယင်းဢၼ်ႁဵတ်းၵေႃႉ ဢွၼ်ႇၸၢႆးလဵၵ်ႉႁၢႆးၼၼ်ႉ ပၢၼ်ပီပွင်ၽေႃႇ ယင်းဢၼ်တူၺ်းႁၼ်ၵေႃႉဢၼ်သိူဝ်ႈၶူဝ်းမွင်မူၼ်ႇ ၸဝ်ႈယင်းဢၼ်လွၼ်ႉႁႂ်ႈ သိူဝ်ႈၸဝ်ႈပၼ်ၼုင်ႈဝဵၼ်းႁေႃ တူဝ်ၶိင်းၵွၼ်ႇၼေႃႈ။ ၸႂ်ဢၼ်မဵတ်ႉတႃႇၵရုၼႃႇ ဢပမိင်ႇၺႃႇ ယင်းဢၼ်ဢဵတ်းလူသတ်ႉတဝႃႇ ၵေႃႉဢၼ်ၽၢၼ်ယၢၵ်ႈ ယႃႇၸၵႃႇ တီႈၼၼ်ႈတူၺ်းမျွၵ်ႉ ယိၼ်းပဵၼ်ဢဵတ်းလူ ၸႃႉၸဵမ်မိူဝ်ႈဢၼ်ၸဝ်ႈလွင်ဝေႇသၼ်ႇတႃႇ ၵိူတ်ႇမႃးၼၼ်ႉ ထႃႈၼၼ်ႉ သုရႃႇသပၵႃႇ မိူင်းႁွင်ႇမိူင်းၸၢၼ်း ယင်းဢၼ်ၽႅဝ်မႃး ဝၢင်းပၼ်ငိုၼ်းၶမ်း ထုၵ်ႇၼမ်းၸိင်ႇသႅင်ဢူႈ မႃးဝၢင်းမႃးသၢၵ်ႈ ပေႃးထၢၼ်ႈပုမ်ႇတြႃႇ လႄႈပႃႇတလၢၵ်ႈဝႆႉယဝ်ႉ။ ပေႃးတၢၼ်ႇၽူၼ်ငိုၼ်းၽူၼ်ၶမ်း ဝၼ်းယၢမ်းၽႅဝ်ထွင် ထၢၼ်ႈပေႃးဢမ်ႇမွင်ဢမ်ႇဝၢႆး လၢႆဢၼၢႆမဵဝ်းသိူဝ်ႈၶူဝ်း ထၢၼ်ႈတူၺ်းလူ ပေႃးထၢၼ်ႈပုမ်ႇတြႃႇ။ ထႃႈၼၼ်ႉ ထိုင်မိူဝ်ႈဢသၢၵ်ႈလွင်ၸဝ်ႈ ယဵပ်ႇၶဝ်ႈ 16 တူၵ်းသူႇလႃႇဢူႈပေႃႈၸဝ်ႈ ၸင်ႇတၵ်းၸႂ်ႉဢဝ် သၼ်ႇတမၢၼ်ႇ မိူဝ်းယွၼ်းလုၵ်ႈၸဝ်ႈ မိူင်းၶဝ် မၼ်ႇတရိတ်ႉယႃႇၸႃႇ ပဵၼ်ၸွႆႈသႅင်ၼၢင်းဝႃႈၼေႃႈ။ ၶဝ်ၸိုဝ်ႈၼၢင်းၸွႆႉမတီႇ ၵႅၼ်ႇလၵ်းၶဝ် ၶဝ်ပဵၼ်ငိူၼ်ႈၶိူဝ်းၼၢင်း ဢဝ်မႃးသွင်မင်ႇၵလႃႇ တင်းဢၼ်ဝေႇသၼ်ႇတြႃႇ ႁူမ်ႈၵူပ်ႉႁူမ်ႈၵူႈ သဝၢင်းၼေႇသႃႇ ဢိင်ႁူမ်ႈၶၢင်းၵၼ်။ ၶဝ်ပဵၼ်လုၵ်ႈၸဝ်ႈၶုၼ်ႁေႃၶမ်း မိူင်းၶဝ်မၼ်ႇတရိတ်ႉ ယွၼ်းမႃးတင်းဢၼ်မင်ႇသႃႇဝေႇသၼ်ႇတြႃႇ ယူႇပွင်ၵၼ် ႁူမ်ႈၵူပ်ႉႁူမ်ႈၵူႈဝႆႉယၢမ်း။ ထႃႈၼၼ်ႉ ၶုၼ်ၼၢင်းပွင်ၵၼ် ယင်းဢၼ်သဝ်းၼႂ်းႁေႃၶမ်း ဝၼ်းယၢမ်းပွင် ႁဵတ်းၸႃႇၵၽီၸွၼ်းယွၼ်း ပဵၼ်မုၼ်သုင် ၶမ်းၽြႃးထၢၼ်ႈ ပေႃးၵူႈဝၼ်းပၢၼ် ဢဝ်ၵူႈၶိင်ႇၶႃႈ။ ယင်းဢၼ်ဢဝ်ပဵၼ်တႃႇၼၸႃႇၵ သိူဝ်ႈၽႃႈၶူဝ်းလဵင်း ငိုၼ်းၶမ်း ဢုၵ်ႉၸႃႇသၢမ်ၶႃ ဢုတု မဝ်ႇႁူႉၶိင်ႇႁႅင်ႈၶိင်ႇႁိူဝ်ႉ မဝ်ႇလိူၵ်ႈမိူဝ်ႈပၢၼ်ပၼ်ၵႂႃႇ ဢဝ်ၵူႈဝၼ်းဝၼ်း ပွင်ထပ်းတၢင်းတၢၼ်းဝႆႉၼေႃႈ။ ယင်းဢၼ်ဢမ်ႇမူတ်းဢမ်ႇႁႅင်ႈသင် ထႃႈပဵၼ်ႁႂ်ႈၵုသူဝ်ႇလွင်ႈၸဝ်ႈဝေႇသၼ်ႇတြႃႇၼၼ်ႉ ၽၢၼ်ႁႂ်ႈဝၼ်းၶႃႈပွင်ထပ်းတၢၼ်းမုၼ်။ ၼၢင်းမတီႇ တင်းဢၼ်လွင်ႈၸဝ်ႈဝေႇသၼ်ႇတြႃႇ ပွင်ၵၼ်ထိုင်ပၢၼ် ယင်းဢၼ်မီးမႃးလင်သၢၼ်းၼေႃႈ ၸၢႆးၶုၼ်ႁၢင်ႈလႅပ်ႈဝႆႉယၢမ်း ၸင်ႇဝႃႈ ႁႂ်ႈၸိုဝ်ႈလုၵ်ႈဢၢႆႈၸႃႇလီႇ သဝ်ၼႂ်းႁေႃသႅင်ၼၼ်ႉ ဢူးထၢၼ်ႈပဵၼ်ၶၢဝ်သႂ်သူပူ ၼူၼ်ႉၼူး ၵွပ်ႈဢၼ်လွင်ႈတၢင်းမုၼ် တႃႇၼ သီႇလ ၽႃႇဝၼႃႇ ယၢၼ်ၵၼ် 3 ၼီႈပီၶႃႈ။ ထႃႈၼၼ်ႉ သမ်ႉဢၼ်မီးထႅင်ႈၵေႃႉၼိုင်ႈ ၶိူင်ႈပဵၼ်ၽူႈယိင်းဢွၼ်ႇ သႂ်ၸိုဝ်ႈၵလျႃႇၼၼ်ႉ ထူၼ်ႈႁၢင်ႈသေသႃႇ သဝၢင်းႁေႃလႃးဝႆႉ။ ယင်းဢၼ်ပဵၼ်တင်းပီႈၼွင်ႉသွင်ၵေႃႉ ၶဝ်ပဵၼ်ၸႃႇလီႇၵၼ်ႇၼႃႇ ၶဝ်ပဵၼ်လုၵ်ႈၸဝ်ႈဝေႇသၼ်ႇတြႃႇၼၼ်ႉ ပေႃးထၢၼ်ႈၶၢဝ်ႇဝႃႈ ပဵၼ်ၵူႈတင်းသွင်။ မၢင်ပွၵ်ႈ ၸဝ်ႈလွင်ယင်းဢၼ်ႁၢင်ႈၶိူင်ႈ ၸၢင်ႉၽိူၵ်ႇငႃးလႅင် မိူၼ်သႅင်ၵေး တင်းဢၼ်သွင်ဢေး ၸပ်းၼိူဝ်ပွင်သႅင်ၵွၼ်းငႃး တႅင်ႇၶိူင်ႈပွင်လႄႇလဵၼ်ႈ တူၺ်းမၢၼ်ႈမိူင်းၸဝ်ႈဝႆႉယၢမ်း။ ၸဝ်ႈဝေႇသၼ်ႇတြႃႇၵေႃႈ ၵွႆးၵႃႈ ပွင်မုၼ်တၢင်းတၢၼ်း ယေႇဝၼ်းႁူဝ်သႅၼ် ငိုၼ်းၶမ်းၽီႁမ်လၢႆမဵဝ်းၶူဝ်းလဵင်း ပေႃးယင်းပိူၼ်ႈမႃးထွင်ႇပွင်ယိုၼ်ႈမႅင်ႇၵႂႃႇ။ ၸင်ႇဝႃႈ ၸူဝ်ႈၸဝ်ႈလွင်ဝေႇသၼ်ႇတြႃႇ ၵိူတ်ႇမႃးၼႆႉ ထၢၼ်ႈဢၼ်မၢၼ်ႈမိူင်းတိုင်းယႂႃႇ ၵတ်းယဵၼ်ၶျၢမ်းသႃႇ ဢုၵ်ႉၸႃႇထၢၼ်ႈလိူင်ႇမၢၵ်ႈ ၸေးၵူႈတီႈလၢႆထႃႈ ပဵၼ်ၵၢမ်ႇၶုၼ်ၸဝ်ႈလွင်ၽြႃးႁဝ်းယဝ်ႉ။ ထိုင်မႃးၶၢဝ်းဢၼ်ၵႂႃႇသူင်ႇၼႂ်းယုင်ႈ လိူၼ် 6 လိူၼ် 7 ထၢၼ်ႈဢၼ်ၸၢင်ႉၽိူၵ်ႇပုၵ်းငူင်းယဝ်ႉ ႁွင်ႉႁုတ်ႉတိုင်ႇပဵၼ်ထၢၼ်ႈၼႂ်းမၢၼ်ႈမိူင်းၶုၼ်။ ထၢၼ်ႈၼၼ်ႉ ထၢၼ်ႈပဵၼ်ၾူၼ်လူင်ၶရုမ်း ၶရုမ်းတူၵ်းမႃး ၵူၼ်းဢၼ်ႁဵတ်းႁႆႈႁဵတ်းၼႃး ႁင်းၽႂ်ႁင်းမၼ်း ထၢၼ်ႈပေႃးတႅၵ်ႇၼၼ်ႉ ဢူၼ်ႈသွမ်ႈထူဝ်ႇသွမ်ႈၶဝ်ႈ ၵူၼ်းထၢၼ်ႈပေႃးတႅၵ်ႇဢူၼ်ႈဝႆႉယဝ်ႉယဝ်ႉ တႄႉၼႆ ဝႆႉၵွႆပဵၼ်ၶွၼ်ႇၼမ်ႉမၼ်းလိၼ်တူဝ်ပွႃး ယင်းဢၼ်ၸဵဝ်းလီၸဵဝ်းထႃး ၽၼ်းၼႃးယေး တၢင်ႇလႆႈပဵၼ်သၢဝ်ၸူဝ်း ပေႃးၵိၼ်ပေႃးၶၢႆ ၵူၼ်းလၢႆသုင်တိုဝ်းသူင်သိူဝ်း တၢင်ႇႁိူဝ်းတၢင်းၵွင်း ထၢၼ်ႈပေႃးၵမ်ယႃႈၼူၼ်ႉ မူၼ်ႈမူၼ်ႈပျေႃႇပျေႃႇ ထၢၼ်ႈပဵၼ်ငိုၼ်းၶမ်းၼမ်လိူင်ႇ ၼႂ်းဢိူင်ႇမိူင်းၸဝ်ႈၸေႇတုၵ်ႉတြႃႇ ၽႂ်ဢမ်ႇၸႃႇပႃႇၶၢင်မႆႈ ဢၼ်ဝႃႈပဵၼ်ဢဝ်ပဵၼ်ၶႆႈယေႃးၵႃႇ ဢၼ်ဢႃႇၼၼ်ႉ လွတ်ႈသဵင်ႈၵူၼ်းၵေႃႉလႆႈလေႃႇ ဢဝ်ၵူၼ်းဢဝ်ဝၼ်း ပဵၼ်ယၢင်ႈသေတၢၼ်းဝႆႉၼႃႇ။ တၢင်းၵႃႈဢုတုသုင်ၵဵင်ႇ တွင်းၶိင်ႇတွင်းၶႃႈ ယႃႇသီႇဢုတု ၶိင်ႇၽူၼ်ႁူႉၽူၼ် ၶိင်ႇႁႅင်ႈႁူႉႁႅင်ႈ ၸဝ်ႈလွင်ႈၵေႃႈ ထၢပ်ႈထႅင်ႈၵုသူဝ်ႇ ပဵင်းၵႃႈဢလူဝ်ႇ ယွၼ်းပဵၼ် သမ်ႇမႃႇသမ်ႇပုတ်ႉထ ၸဝ်ႈတႃႇသၢင်ႇ ပူၵ်းႁိူဝ်းသၢပ်ႇပဝ်ႇလူင်။ ၸင်ႇဝႃႈ ပဵၼ်လူၺ်ႈမုၼ်ၵၢမ်ႇၸဝ်ႈ လွင်ႈယင်းဢၼ်သူတွင်းမွင်း ပဵၼ်မုၼ်သုင်ၽြႃး ၸင်ႇႁႂ်ႈမၢၼ်ႈမိူင်းတိူင်းၵႃး ၽိူမ်ႇၶၢင်ႈၶီၶၢင်ႈၽၢၼ်သင်ႇၶႃႇ ပဵၼ်မႃးမိူင်းငိုၼ်းမိူင်းၶမ်း တူၵ်းယမ်းလေႃႇဝၢင်းပူင် ၵူႈၶိင်ႇၵူႈမိူဝ်ႈ ၵူၼ်းထၢၼ်ႈပေႃးတႅၵ်ႇႁိုင်ဝႆႉယၢမ်း ဝႆႉၵွႆပဵၼ်ပေႃႈၼုမ်ႇမႄႈၼုမ်ႇမၢဝ်ႇသၢဝ် ႁၢင်ႈၶိူင်ႈႁၢင်ႈၶူဝ်း ၸူဝ်းၵၼ်ပဵၼ်ၽုင်ပဵၼ်ၸိူဝ်း မိူဝ်ႈမိူဝ်ႈမႃးမႃး တႃမုၼ်တႃၽွင် ပွင်ၶၢႆသေ ထူဝ်းၵႃႈတင်းလူင် ပေႃးထၢၼ်ႈပျေႃႇယႃႇ ဝႆႉၸေႇတုၵ်ႉတြႃႇမိူင်းၸဝ်ႈ ၶဝ်ႈမၢၵ်ႇငိုၼ်းလိူင် ၸၢမ်ပိူင်ၵိၼ်ၼုင်ႈ ႁုင်ႁိူဝ်ႈသိူဝ်ႈၽႃႈၶူဝ်းမႂ်ႇ ဢွၼ်ႇယႂ်ႇၼုမ်ႇထဝ်ႈ ၶဝ်ႈပဵၼ်ၵႃႇလသမ်ႇပတိ မိူဝ်ႈမျၢတ်ႈပၢၼ်ၸၢတ်ႈ လွင်ႈၸဝ်ႈဝေႇသၼ်ႇတြႃႇ ၽႂ်ယင်းၶၢင်ႈမႆႈသႃႇပႃး ပဵၼ်သထေးၸဝ်ႈငိုၼ်းသႃႇသိင်ႇယႃႇ ၼေႇယႃႇၵၢင်မိူင်းၸဝ်ႈ ဢဝ်ပဵၼ်ပႁူဝ်ၼႃႇလီႇ သႅင်ၸိင်ႇပႅတ်ႇပႃႇ သီၸိင်ႇပႅတ်ႇပႃႇ ၵႃႈပဵၼ်ၵူၼ်းၸႂ်ႉတိရိတ်ႉသၢၼ်ႇ မႁဵင်ႇသႃႇ ၸၢၼ်ႈႁဵတ်းၵိၼ်ၵုင်ႇသေ ၼေႇလၵ်ႉလေႃႉ ပၼ်ႁႂ်ႈတွင်းၶႃႈ ဢၼ်မိူဝ်ႈဝၼ်းၶိုၼ်ႈပိူင်သုင် ဢၶိင်ႇ 9 ၼႃႇရီႇ ထိုင်မႃး ႁႂ်ႈဢၼ်ၶျႃးသေ ပူတ်းဝူဝ်းပူတ်းၵႂၢႆး ဢၵျူဝ်း ၸူဝ်းဢၼ်ၶိင်ႇၼၢႆး ၶိင်ႇဝၼ်းႁူင်ႇ ၸွင်ႇဢုပူၵ်ႇၼၼ်ႉယဝ်ႉ။ ၸဝ်ႈလွင်ႈဝေႇသၼ်ႇတြႃႇၵေႃႈ ယေႇဝၼ်း 660,000 ငိုၼ်းၶမ်း ဝၼ်းယၢမ်းဢဝ်ပဵၼ် တႃႇၼၸႃႇၵၽေးၸွၼ်း သိူဝ်ႈၽႃႈၶူဝ်းၼွၼ်း ၵႃႈတင်းလူင် ပၼ်ယိုၼ်ႈမႅင်ႇၵႂႃႇ ယင်းဢၼ်ဢမ်ႇမူတ်းဢမ်ႇသဵင်ႈ ဢဝ်ထႅင်ႈမီးထႅင်ႈ ပီႈပီႈၸုင်ၸုင် ၸင်ႇဝႃႈပဵၼ်လူၺ်ႈမုၼ်ၵုင်ႇပႃႇရမီႇ ၸဝ်ႈလွင်ႈမျၢတ်ႈ ၽဝဢၶႃႇၶႃႇ ပွင်ထၢပ်ႈၽေးၸွၼ်း ယွၼ်းလႆႈပဵၼ်ၽြႃးမႃးယဝ်ႉ။ ထႃႇၼၼ်ႉလွင်ႈၸဝ်ႈ ၵွႆးၵႃႈ ၶုၵ်းၶူၼ်ႉဝူၼ်ႉလႆႈ ဢၼ်လွင်ႈတႃႇၼ ၸႃႇၵ သိူဝ်ႈၽႃႈ ငိုၼ်းၶမ်း ၶူဝ်းလဵင်း ဢုၵ်ႉၸႃႇၼႆႉ ယင်းပဵၼ် ပႁိၼ ၽၢႆႇၼွၵ်ႈ ၶၼ်ႇထႃႇ ပွင်ထၢပ်ႈတၢၼ်းပၼ် သင်ဝႃႈမီးတင်းၵေႃႉဢၼ်လူႇၶၢမ်ႇ ၶႂ်ႈလႆႈၶႂ်ႈၵိၼ် တူဝ်တူၼ်ၶိင်းဝႃး ထႃႇၼၼ်ႉ ၶိင်းၵဝ်ႇတၵ်းပွႆး ၸွၼ်ၸႃး ၶၢမ်ႇႁတ်းႁၢၼ်လူႉႁႂ်ႈ မမ်ႉပွတ်ႇတပ်းသႆႈ ၵဝ်ႇယဝ်ႉ။ ၼၼ်ႉၸမ် ၸင်ႇၼၵ်းၶဝ်ႈပဵၼ် တႃႇၼၸႃႇၵ ဢိတ်ႉၸတ ၼႂ်းတူဝ် ဢမ်ႇၵူဝ်ဢမ်ႇႁႄ ပိူင်သင် တၢင်းတၢႆတၢင်းသုမ်း ထႃႇၼၼ်ႉပဵၼ်မႃးလၢႆပႃႈလၢႆၶႃး လွင်ႈၽြႃးဝူၼ်ႉၸွမ်း လွင်ႈပိူင်ၼၼ်ႉ ၸႂ်ၸိၵ်းတွင်းတႃႇလူႇယႃႇ ထႃႇၼၼ်ႉ ထၢၼ်ႈပဵၼ်လိၼ်သၼ်ႇ ႁိုၵ်းႁိုၵ်းႁၵ်းႁၵ်း 500 ၵေး မႄႈၼမ်ႉသမုတ်ႉတရႃႇ ထၢၼ်ႈပၼ်ႇၶိုၼ်ႈပဵၼ်ထႃႇ လိၼ်တူင်ႉတုမ်တုမ်လႄႈ တမ်းတမ်းမႃးၼေႃႈ။ ထႃႇၼၼ်ႉ ၽႂ်ၵေႃႈထၢၼ်ႈ ပေႃးတူင်ႉတူင်ႉတိုၼ်ႇတိုၼ်ႇ တႅၵ်ႇၼၼ်ႉ ၶၢၼ်ဝႃႈ ဢိင်သၼ်ႇ ဢိင်သၼ်ႇ မိူင်းႁူၼ်ႈ တႅၵ်ႇတွၼ်ႈလၢႆထႃႇ လႆႈငိၼ်းသဵင်ဢၼ် ရုၵ်ႉၶတေႇဝႃႇ ၽုင်မႃႉ ဢႃႇၵႃႇမေႇၼၢတ်ႈ ယေႇၼၢတ်ႈ သၢတ်ႈသၢတ်ႈ ဢူၼ်ႈတႅၵ်ႇ သႃႇထု သႃႇထု ၸမ်ႇပူႇတီႇပႃႇ ၸဵမ်တီႈၵၢင်ႁၢဝ် သဵင်ထၢၼ်ႈပေႃးၼၼ်ႉ သၢဝ်သၢဝ် ၽႂ်ၵေႃႈဢမ်ႇႁူႉဢမ်ႇႁၼ် ၸင်ႇဝႃႈ ၵွပ်ႈပၼ်လွင်ႈၸဝ်ႈဝေႇသၼ်ႇတြႃႇ ၶႂ်ႈလူႉၶၼ်ႇထႃႇတူၼ်တူဝ် ႁူဝ်ၸႂ်မမ်ႉတပ်းတင်းလူင် ၶႂ်ႈဝၢင်းပူင် ၶႂ်ႈပူင်ဝၢင်းတၢၼ်း ၵၢင်ၸႂ်ၼႂ်းၶေႃးၵျၢမ်ႇပွင်ဢဝ် ၶႂ်ႈလူႉတူဝ်ႁၢင်ႈ ၸင်ႇႁႂ်ႈသဵင်သႃႇထု ထၢၼ်ႈမေႃတႅၵ်ႇသၢင်ႈ သၢင်ႈဝႆႉယၢမ်း။ ႁဝ်းၶႃႈမႃးငိၼ်းထွမ်ႇတူၺ်း ယိူင်းဢၢၼ်းလႄႈၸူဝ်ႈပၢၼ်ၼႆၶႃႈ။ လွင်ႈပိုၼ်ႉႁူႉပၢႆးႁၼ် မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈ။ ယိူင်းဢၢၼ်းလႄႈၸူဝ်ႈပၢၼ် ဢၼ်ဝႃႈၼႆႉၵေႃႈ ၵူၼ်းႁဝ်းၵူႈၵေႃႉ တေလႆႈႁၼ်ဝႆႉၼမ်ႉၼၵ်းလွင်ႈယႂ်ႇလိူဝ်သေ တၢင်ႇလွင်ႈတၢင်ႇပိူင်ယူႇၶႃႈ။ ၵူၼ်းၵေႃႉဢၼ်ဝႆႉၼမ်ႉၼၵ်းတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ၼႂ်းၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ တေလႆႈႁၼ်လွင်ႈၶိုၼ်ႈယႂ်ႇမူၼ်ႈသိူဝ်း ၼႂ်းတွၼ်ႈတႃႇၽဝၸၢတ်ႈၼႃႈပၢၼ်လိုၼ်းၵေႃႈ တေလႆႈႁၼ်လွင်ႈၶိုၼ်ႈယႂ်ႇမူၼ်ႈသိူဝ်းယူႇၶႃႈ။ ၵူၼ်းၵေႃႉဢၼ်ဢမ်ႇဝႆႉၼမ်ႉၼၵ်းတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ၼႂ်းၽဝၼႆႉၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း၊ တွၼ်ႈတႃႇၽဝၸၢတ်ႈၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်းၶႃႈ။ ၵွပ်ႈပိူဝ်ႈၼင်ႇၼႆလႄႈ တၢင်းၽိတ်းဢၼ်ဢမ်ႇၸၢင်ႈဢွၼ်ႁဝ်းၶိုၼ်ႈယႂ်ႇမူၼ်ႈသိူဝ်းၸိူဝ်းၼၼ်ႉ မီးဝႆႉယူႇသွင်ပိူင်ယဝ်ႉၶႃႈ။ ဢၼ်ထီႉၼိုင်ႈ ယႃႈၽိၼ်ႇ ယႃႈမႃႉ ယႃႈလမ် ၶႃႈၶူး လဝ်ႈ ၸိူဝ်းၼႆႉၶႃႈ။ ၵူၼ်းၵေႃႉဢၼ်မိုတ်ႈမၵ်ႉယႃႈလႄႈလဝ်ႈသွင်ပိူင်ၼႆႉ ယိူင်းဢၢၼ်းၸဝ်ႈၵဝ်ႇၵေႃႈတေလူႉ ၽဝၸဝ်ႈၵဝ်ႇၵေႃႈတေလႅဝ်။ ၵွပ်ႈၼႆလႄႈ ၸင်ႇမီးပၼ်ႁႃၶေႃႈထၢမ်ဝႃႈ ၼိုင်ႈ ယွၼ်ႉသင်လႄႈလႆႈၸပ်းယိၼ်းယႃႈ၊ သွင် ယွၼ်ႉသင်လႄႈလႆႈၸပ်းယိၼ်းလဝ်ႈ ၼႆယူႇၶႃႈ။ ၵူၼ်းမိူင်းတႆးမိူင်းလွႆႁဝ်း ႁမ်ႉၼမ်ဢွၼ်ၵၼ်ၵိၼ်ယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူး လဝ်ႈ ၵမ်ႈၽွင်ႈသမ်ႉဝႃႈ ၼမ်ႉႁိူဝ်ႇၶဝ်ႈ ဝႃႈၼႆသေလႄႈ ၸပ်းယိၼ်းယႃႈယိၼ်းလဝ်ႈ ၵိၼ်ယႃႈၵိၼ်လဝ်ႈၵႂႃႇႁမ်ႉၼမ်ၶႃႈ။ ယွၼ်ႉၼၼ်လႄႈ ၶေႃႈတွပ်ႇပၼ်ႁႃမၼ်းဝႃႈ ၼိုင်ႈ ပေႃးပဵၼ်ပွႆးပဵၼ်လၢမ်းမႃး ၵႆႉဢွၼ်ၵၼ်ႁႃသိုဝ်ႉယႃႈသေ ဢွၼ်ၵၼ်သူႇ ဢွၼ်ၵၼ်ၵိၼ် ဢၼ်ၼႆႉ ပေႃးႁိုင်မႃး ၵႆႉလႆႈၸပ်းယိၼ်းမၼ်းၵႂႃႇပိူင်ၼိုင်ႈၶႃႈ။ ဢၼ်ထီႉသွင် ၶၢၼ်တႃၼွၼ်းသေ သမ်ႉမီးၵၢၼ်တၢင်ႇလွင်ႈတၢင်ႇပိူင် တႃႇတေႁဵတ်းလႄႈ သမ်ႉလွမ်လႅမ်ႁႃသိုဝ်ႉယႃႈမႃးသေ သူႇဝႃႈ ၵိၼ်ဝႃႈၼႆၵေႃႈ ႁိုင်မႃး ၵႆႉလႆႈၸပ်းယိၼ်းမၼ်းၵႂႃႇပိူင်ၼိုင်ႈၶႃႈ။ ဢၼ်ထီႉသၢမ် ပီႈၼွင်ႉတႆးႁဝ်းၵမ်ႈၽွင်ႈသမ်ႉဝႃႈ ပဵၼ်ယႃႈၵႆႉႁဵတ်းၵၢၼ်ဢမ်ႇမေႃႁိူဝ်ႉ ၸဵဝ်းယဝ်ႉတူဝ်ႈသေ ဢွၼ်ၵၼ်သူႇ ဢွၼ်ၵၼ်ၵိၼ်ၼႆၵေႃႈ ႁိုင်မႃး ၵႆႉလႆႈၸပ်းယိၼ်းမၼ်းၵေႃႈ ၵႂႃႇထႅင်ႈပိူင်ၼိုင်ႈမိူၼ်ၵၼ်ၶႃႈ။ ၶေႃႈထီႉသီႇ ၸွမ်းၵၼ်တင်းဢူၺ်းၵေႃႉသေ ဢွၼ်ၵၼ်လႄႇသူႇယႃႈၵိၼ်လဝ်ႈ မဝ်းယႃႈၼႆၶႃႈ။ ၼႆၵေႃႈ ႁိုင်မႃးၵေႃႈ ၸၢင်ႈလႆႈၸပ်းယိၼ်းမၼ်းၵႂႃႇထႅင်ႈပိူင်ၼိုင်ႈ။ ၶေႃႈထီႉႁႃႈ ၵျေႃႇလူၼ်ႉပူၼ်ႉလိူဝ်ၼႃႇဢႃးလႃး ၵိၼ်ဢမ်ႇလိူၵ်ႈမဵဝ်းမၼ်း ၵိၼ်ပႃးယႃႈမႃႉ ယႃႈၾိၼ်ႇ ယႃႈလမ် ယႃႈၶၢဝ် ၶႃႈၶူးၼႆၵေႃႈ ႁိုင်မႃးၵေႃႈ ၸၢင်ႈလႆႈၸပ်းယိၼ်းမၼ်းၵႂႃႇထႅင်ႈပိူင်ၼိုင်ႈၶႃႈ။ ၵူၼ်းႁဝ်းၵမ်ႈၼမ် ၵွပ်ႈပိူဝ်ႈဝႃႈ ႁႃႈပိူင်ႁႃႈမဵဝ်း ပႃႈၼိူဝ်ဢၼ်ႁဝ်းၶႃႈလၢတ်ႈမႃးၸိူဝ်းၼၼ်ႉ ၵႆႉလႆႈဢွၼ်ၵၼ်ၸပ်းယိၼ်းယႃႈမႃႉ ယႃႈၾိၼ်ႇ ယႃႈလမ် ၶႃႈၶူးၸိူဝ်းၼႆႉ ၸႃႉၵႂႃႇသေ ၵႆႉပဵၼ်ၶီႈယႃႈႁႃလဵင်ႉတွင်ႉ ႁၢမ်ႈၼမ်ယူႇ။ ယႃႈၼႆႉ သင်ဝႃႈလႆႈမၵ်းမၼ်ႈယဝ်ႉပေႃးၼႆ တွၼ်ႈတႃႇတေတိုတ်းႁႂ်ႈလိုမ်းပႅတ်ႈမၼ်းၼႆႉ ယၢပ်ႇၼႃႇ။ ၵွပ်ႈၼႆလႄႈ ၸိူဝ်းသူၶဝ် ႁဝ်းႁႃးၵေႃႈ ယႃႇပေဢွၼ်ၵၼ်သူင်မိုတ်ႈမၼ်းလႃးလႃးၶႃႈ။ ၽူႈၵေႃႉဢၼ်မိုတ်ႈမၵ်းယႃႈမႃႉ ယႃႈၾိၼ်ႇ ယႃႈလမ် ၶႃႈၶူးၸိူဝ်းၼၼ်ႉၵေႃႈ ထၢင်ႇတေပီးသမ်ႉယွမ် ထၢင်ႇတေမီးသမ်ႉၽၢၼ် ၼႃႈၵၢၼ်ပၢႆးမၢၵ်ႈမီးယုပ်ႈယွမ်းၵႂႃႇ ၶူဝ်းၶွင်ဢုၵ်ႉၸႃႇလူႉလႅဝ်သုမ်းပႃး သင်ႇဢမ်ႇတေႃႇမႃး ၽူဝ်မေးၵၼ်ၵေႃႈ ၸၢင်ႈၽိတ်းၽႅၵ်ႇၵၼ် ပီႈၼွင်ႉၵၼ်ၵေႃႈ ၸၢင်ႈတႅၵ်ႇယၢႆႈၵၼ် ဢူၺ်းၵေႃႉဢူၺ်းသႄႈၵေႃႈ ဢေႇမႃး ပေႃးပဵၼ်ၼႆ ၽဝၸူဝ်ႈၸၢတ်ႈပၢၼ်ဢွၼ်ႇၸဝ်ႈၵဝ်ႇၵေႃႈ လူႉသုမ်းသေယဝ်ႉဢမ်ႇၵႃး တၢင်းယိူင်းဢၢၼ်းၸဝ်ႈၵဝ်ႇၵေႃႈ တေႁၢႆလၢႆပႅတ်ႈ ၸွမ်းလူမ်းလၢႆလၢႆပႅတ်ႈၵူၺ်းယဝ်ႉၶႃႈ။ တၢင်းလီၵုသူဝ်ႇ တႃႇၽဝၸၢတ်ႈၼႃႈၼၼ်ႉၵေႃႈ ၸဝ်ႈၵဝ်ႇတေဢမ်ႇဝူၼ်ႉၶွပ်ႈ တႃႇတေႁဵတ်း တႃႇတေပွင်သင် ၵုင်ႇဝူၼ်ႉၶွပ်ႈ တႃႇတေလႆႈၵိၼ်ယႃႈ ၵျေႃႇၸွမ်းယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူးၶဝ်ၸိူဝ်းၼႆႉၵူၺ်း။ ပေႃးၸိူင်ႉၼၼ် တေလႆႈဝႃႈ တွၼ်ႈတႃႇၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း၊ တွၼ်ႈတႃႇၽဝၸၢတ်ႈတၢင်းၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်းလႄႈၶႃႈ။ ယွၼ်ႉၼၼ်လႄႈ ပီႈၼွင်ႉတႆးႁဝ်းၶဝ် ၸိူဝ်းၸပ်းယိၼ်း ယႃႈၽိၼ်ႇယႃႈမႃႉ ၵူႈလွင်ႈၵူႈဢၼ်ၸိူဝ်းၼၼ်ႉ ဢွၼ်ၵၼ်လၢႆႈပၼ် လွင်ႈမူၼ်ႉမႄးတူဝ်ၸႂ်ၽႂ်မၼ်းသေ လိုမ်းပႅတ်ႈတိုတ်းပႅတ်ႈၶဝ်သေၵမ်း။ ၸိူဝ်းဢၼ်ဢမ်ႇၵိၼ်ယႃႈမႃႉ ယႃႈၽိၼ်ႇယႃႈလမ် ၶႃႈၶူးၸိူဝ်းၼၼ်ႉၼႆၵေႃႈ ၼင်ႇႁိုဝ်တေဢမ်ႇလႆႈၵိၼ်မႅၼ်ႈၸပ်းမႅၼ်ႈမၼ်းၼၼ်ႉ လူဝ်ႇလႆႈမီးဝႆႉ ဝီႇရိယ သတိ တၢင်းၶတ်းၸႂ်ႁႄႉၵင်ႈ တွၼ်ႈတႃႇၽဝၸၢတ်ႈပၢၼ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းယူႇယဝ်ႉၶႃႈ။ မိူဝ်ႈဢွၼ်တၢင်းသေၼႆႉၵေႃႈ ဢမ်ႇမီးယႃႈမႃႉ ယႃႈၽိၼ်ႇ ယႃႈလမ် ၶႃႈၶူးသေ လႄႇပွႆးလႄႇလၢမ်း ႁဵတ်းသၢင်ႈၵၢၼ် ႁႆႈၵၢၼ်သူၼ်ၵၢၼ်ၼႃးလႆႈယူႇ ဢမ်ႇၸႂ်ႈၶႃႈႁိုဝ်။ ထိုင်ပၢၼ်သူၶဝ်ႁဝ်းႁႃး ယၢမ်းလဵဝ်မႃးၼႆႉၵေႃႈ ယႃႇပေႁႂ်ႈပၢႆးယႃႈၽိၼ်ႇ ယႃႈမႃႉ ယႃႈလမ်ၸိူဝ်းၼႆႉသေ ႁဵတ်းသၢင်ႈၵၢၼ် သူၼ်ႁႆႈသူၼ်ၼႃး ငၢႆႈလူမ်ၸႂ် သိုဝ်ႈၽႂ်သိုဝ်ႈမၼ်းသေၵမ်းၼႆၶႃႈ။ သမ်ႉထႅင်ႈ ပေႃးတေမႃးပိၼ်ႇသၢႆႇ ဝၢႆႇတူၺ်းလဝ်ႈ ဢၼ်ဝႃႈၼႆႉၵေႃႈ သမ်ႉမီးပၼ်ႁႃထႅင်ႈၶႃႈ။ ၵူၼ်းမိူင်းလွႆမိူင်းတႆးႁဝ်း ႁမ်ႉၼမ် သင်ဝႃႈမီးလွင်ႈယၢပ်ႇၽိုတ်ႇ ဝူၼ်ႉဢမ်ႇဢွၵ်ႇ ၼႃႈႁိူၼ်းၼႃႈယေး မီးလွင်ႈသုၵ်ႉယုင်ႈ သုၵ်ႉသၵ်ႉ ဢူၼ်ဢၢၼ်မေႃးမႄးၵၼ်ၼႆၸိုင် ၸႂ်သုၵ်ႉၸႂ်သၵ်ႉ ၽိတ်းၵၼ်တင်းမႄႈႁိူၼ်းႁေ ၽိတ်းၵၼ်သေတႃႉၵေႃႈ ဢမ်ႇၼၼ် သုမ်းသေၵေႃႉၵေႃႉ ပေႉမႃးသေၵေႃႉၵေႃႉ ၸိူဝ်းၼႆႉၵေႃႈ ၵႆႉလႆႈႁႃၵိၼ်လဝ်ႈယူႇယဝ်ႉၶႃႈ။ ၵူၺ်းၵႃႈ ၸိူဝ်းၼႆႉ ၸွင်ႇသမ်ႉလီၵိၼ်လဝ်ႈယူႇႁႃႉ။ ၽဵင်ႇဢဝ်ၽူႈႁဝ်းၶႃႈလၢတ်ႈဝႃႈတႄႉၼႆ ဢမ်ႇလီၵိၼ်လဝ်ႈၶႃႈ။ ၽွင်းမိူဝ်ႈၸဝ်ႈၵဝ်ႇမီးလွင်ႈယၢပ်ႇၽိုတ်ႇ ဝူၼ်ႉဢမ်ႇဢွၵ်ႇ ၼႃႈႁိူၼ်းၼႃႈယေး မီးလွင်ႈသုၵ်ႉသၵ်ႉ ဢူၼ်ဢၢၼ်ယုင်ႈယၢင်ႈ မေႃးမႄး ၽိတ်းၵၼ်ထဵင်ၵၼ်တင်းမႄႈၸဝ်ႈႁိူၼ်း ၸႂ်သုၵ်ႉသၵ်ႉၸႂ်လမ်သေၵေႃႉၵေႃႉ သုမ်းသေၵေႃႉမႃးၸိူဝ်းၼၼ်ႉ ၸဝ်ႈၵဝ်ႇယႃႇပေၵိၼ်လဝ်ႈမဝ်းယူႇဝၼ်းဝၼ်းၶိုၼ်းၶိုၼ်းယူႇၶႃႈလႄႈ။ ၽိူဝ်ႇၸဝ်ႈၵဝ်ႇတေမဝ်းယူႇဝၼ်းဝၼ်းၶိုၼ်းၶိုၼ်းၼၼ်ႉ တႃႇၸဝ်ႈၵဝ်ႇဝူၼ်ႉႁႃလွၵ်းလၢႆး တႃႇတေၵႄႈလိတ်ႈပၼ်ႁႃၸဝ်ႈၵဝ်ႇၼၼ်ႉ ဢမ်ႇၼၼ်သေၵေႃႈ ၸဝ်ႈၵဝ်ႇၵႂႃႇႁႃၵေႃႉဢၼ်မီးတၢင်းႁူႉယႂ်ႇတၢင်းႁၼ်ၵႂၢင်ႈၼမ်သေၸဝ်ႈၵဝ်ႇ ယွၼ်းတၢင်းၸွႆႈထႅမ်ၶဝ်ၼၼ်ႉ။ လဝ်ႈဢၼ်ဝႃႈၼႆႉ ပေႃးၵိၼ်မဝ်းယဝ်ႉ သမ်ႉမေႃၵဝ်း မေႃပေႃႉမဝ် ၽိတ်းႁူဝ်ၽႅၵ်ႇၵၼ် ႁဵတ်းၵႃႈပွင်ႇၵႃႈပဵၼ် ဢမ်ႇႁူႉဢမ်ႇၽိတ်း ဢၼ်ထုၵ်ႇဢၼ်မႅၼ်ႈၸိူဝ်းၼၼ်ႉသေ သမ်ႉၵႆႉလႆႈပဵၼ်တၢင်းပဵၼ်ရေႃးၵႃႇ ဢူၵ်းၸဵပ်းသႆႈၵႆႈ ဢႆဢွၵ်ႇလိူတ်ႈ မၢၵ်ႇႁူဝ်ၸႂ်သၼ်ႇ တိၼ်မိုဝ်းသၼ်ႇ ဝူၼ်ႉသင်ၵေႃႈဢမ်ႇပေႃးလႆႈသင် သမ်ႉၽိတ်းသိၼ်မၢႆႁႃႈလူးၵွၼ်ႇ ယင်းတေပဵၼ်ပႃးတင်းတပ်းၶႅင်ထႅင်ႈလူးၵွၼ်ႇၶႃႈ။ ၽြႃးပဵၼ်ၸဝ်ႈႁဝ်းၶဝ်ႁေႃးဝႆႉဝႃႈ ၽူႈၵေႃႉဢၼ်ၽိတ်းသိၼ်မၢႆႁႃႈၼၼ်ႉ တေလႆႈၶၢမ်ႇတူၵ်းထိုင်ငရၢႆးသေ တႃႇတေပဵၼ်ၵူၼ်းမႃးၶိုၼ်းၼၼ်ႉၵေႃႈ ဢမ်ႇႁၼ်တၢင်းမၼ်းလႆႈငၢႆႈငၢႆႈၶႃႈ။ သင်ဝႃႈပဵၼ်ၵူၼ်းမႃးၵေႃႈ ၸၢင်ႈလႆႈပဵၼ်ၵူၼ်းဢမ်ႇလၵ်းလီ ၵူၼ်းငိူဝ်ႈ ၵူၼ်းယွင်ႇ ၵူၼ်းမႃႈ ၵူၼ်းသူပ်းမဵၼ် ဢၢႆတူဝ်ဢၢႆၶိင်းမဵၼ် ၵူၼ်းၶဵဝ်ႈဢမ်ႇၽဵင်ႇပဵင်းၵၼ် ၸိူဝ်းၼႆႉယူႇၶႃႈ။ ၽူႈၵေႃႉဢၼ်မၵ်ႉလဝ်ႈၵိၼ်လဝ်ႈယူႇၼၼ်ႉ တႃႇၽဝၸူဝ်ႈၸၢတ်ႈပၢၼ်ၼႆႉၵေႃႈ လႆႈၶၢမ်ႇရေႃးၵႃႇၼိပ်ႉၸၢၵ်ႈတဵၵ်းငႅၼ်း တႃႇၽဝၸၢတ်ႈၼႃႈပၢၼ်လိုၼ်းၵေႃႈ တေလႆႈၶၢမ်ႇ ဢၵုသူဝ်ႇတဵၵ်းငႅၼ်းယူႇၶႃႈ။ ပေႃးၼႆၸိုင် တွၼ်ႈတႃႇၸၢတ်ႈၼႆႉၸၢတ်ႈၼႃႈၵေႃႈ ဢမ်ႇမီးတၢင်းၶိုၼ်ႈယႂ်ႇမူၼ်ႈသိူဝ်း တၢင်းယိူင်းဢၢၼ်းၸဝ်ႈၵဝ်ႇၵေႃႈ ဢမ်ႇတဵမ်ထူၼ်ႈလႆႈ။ ၵွပ်ႈၼၼ် ၸိူဝ်းသူႁဝ်းႁႃးပီႈၼွင်ႉတင်းမူတ်းတင်းသဵင်ႈ ၼင်ႇႁိုဝ်တၢင်းယိူင်းဢၢၼ်းၽႂ်ၽႂ်မၼ်းမၼ်း ပေႃးတေတဵမ်ထူၼ်ႈလႆႈသေ မီးလွင်ႈႁၢင်ႈလီၵိုၵ်းပိုၼ်း သိုဝ်ႈၽႂ်သိုဝ်ႈမၼ်းၼၼ်ႉၼႆၵေႃႈ လူဝ်ႇဢွၼ်ၵၼ်ဝႄႈပႅတ်ႈလွင်ႈယႃႈမဝ်းၵမ် လွင်ႈလဝ်ႈၸိူဝ်းၼႆႉ။ သင်ၸဝ်ႈၵဝ်ႇဝႄႈပႅတ်ႈလွင်ႈယႃႈမဝ်းၵမ် လွင်ႈလဝ်ႈၼႆႉယဝ်ႉၼႆၸိုင် ၸဝ်ႈၵဝ်ႇသမ်ႉမီးယိူင်းဢၢၼ်းသင်ၵေႃႈ ၸဝ်ႈၵဝ်ႇၶတ်းၸႂ်ႁဵတ်းသၢင်ႈၵႂႃႇ တွၼ်ႈတႃႇၸူဝ်ႈၸၢတ်ႈပၢၼ်ၸဝ်ႈၵဝ်ႇတေၶိုၼ်ႈယႂ်ႇမူၼ်ႈသိူဝ်းၼၼ်ႉ။ ၵူၺ်းၵႃႈ ၸဝ်ႈၵဝ်ႇယႃႇပေလိုမ်းႁဵတ်းၵၢၼ်တၢင်းလီၵုသူဝ်ႇ ၸၢတ်ႈၼႆႉလႄႈ ဢိၵ်ႇၸၢတ်ႈၼႃႈ။ သင်ၸဝ်ႈၵဝ်ႇႁဵတ်းၵၢၼ်တၢင်းလီၵုသူဝ်ႇၼမ်ၼမ်သေ သမ်ႉမီးဝႆႉသိၼ်ႁႃႈမၼ်ႈမၼ်ႈၶိုင်ၶိုင် မဵတ်ႉတႃႇတူၺ်းထိုင်ၵူႈၵေႃႉၵူႈၵူၼ်းတင်းသဵင်ႈသေ ၸဝ်ႈၵဝ်ႇၵေႃႈတေမီးဝႆႉ ပိုၼ်းႁၢင်ႈလီ ပိၵ်ႉသမ်ႉတူဝ်တၢႆၵႂႃႇၵေႃႈ ၸိုဝ်ႈၼႆႉတေဢမ်ႇႁူင်ႈဢမ်ႇႁၢႆၵႂႃႇ ယုမ်ႇယမ်ဝႃႈၸိူင်ႉၼင်ႇၼႆၼႆၶႃႈ။ မႃးၽၢၵ်ႇတွၼ်ႈၸူးထိုင်ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ၶၢဝ်းယၢမ်းႁဝ်းၶႃႈ မူတ်းသဵင်ႈသေ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵွၼ်ႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၵၼ် တၢင်းႁူင်းပွႆႇသဵင်ၸိုင်ႈထႆး สวท. ဝဵင်းၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ 10 မူင်းတေႃႇထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈ။ ၶႃႈယိင်းမူၵ်ႉၶၢဝ်ၼူၼ်း တေၽၢၵ်ႇဝႆႉပၼ် ၽဵင်းၵႂၢမ်းမၢၼ်ႈ ႁူထုၵ်ႇၸႂ်သေ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵွၼ်ႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၵၼ်ထႅင်ႈၶႃႈ။ မွၼ်းမွၼ်းၶႃႈ မႂ်ႇသုင်ၶႃႈ။ นายธนากร วังบุญคงชนะ รัฐมนตรีว่าการกระทรวงอุตสาหกรรมกล่าวว่า รัฐบาลภายใต้การนำของนายอนุทิน ชาญวีรกูล นายกรัฐมนตรี และรัฐมนตรีว่าการกระทรวงมหาดไทย มุ่งแก้ปัญหาเศรษฐกิจแบบเร่งด่วน โดยกระทรวงอุตสาหกรรมให้ความสำคัญกับการเสริมความเข้มแข็งของเศรษฐกิจฐานราก รัฐบาลพร้อมให้การสนับสนุนในทุกด้าน ทั้งการยกระดับมาตรฐาน การจัดหาเครื่องมือเครื่องจักรที่เหมาะสม การเสริมองค์ความรู้ด้านการตลาด การบริหารจัดการ การเชื่อมโยงเครือข่ายระหว่างจังหวัดและระดับประเทศ ให้สอดคล้องกับนโยบายมายสี่มิติของกระทรวงอุตสาหกรรม เพื่อให้เกิดประโยชน์สูงสุดต่อเศรษฐกิจชุมชนและประชาชนอย่างยั่งยืน การลงพื้นที่ครั้งนี้ได้เดินทางไปยังโรงเรียนเทศบาลเมืองดอนสัก 1 วัดท้องอ่าว เพื่อเปิดการอบรมอาชีพระยะสั้น ภายใต้กิจกรรมดันอาชีพเสริม สร้างอุตสาหกรรมเศรษฐกิจชุมชน ผ่านการฝึกปฏิบัติจริงในหลักสูตร การทำกะปิหวานทรงเครื่อง และหมี่กรอบทรงเครื่อง มุ่งสร้างอาชีพเสริม เพิ่มทักษะใหม่ และเปิดโอกาสให้ประชาชนกว่า 300 คน สามารถนำความรู้ไปสร้างรายได้ในครัวเรือน คาดหวังให้โครงการสามารถขยายผลสู่พื้นที่ต่างๆ ทั่วประเทศในอนาคต หลังจากนั้นเดินทางไปชมโรงทอผ้าศรีวิชัย อำเภอพุนพิน โดยผลักดันนโยบายฝ่าฟันดึงดัน เพื่อยกระดับศักยภาพชุมชน วิสาหกิจชุมชน และผู้ประกอบการ SME อันเป็นฐานรากสำคัญของเศรษฐกิจไทย พานิพักษ์ แก่นแก้ว สวท. สุราษฎร์ธานี รายงาน กรมอุตุนิยมวิทยาระบุช่วงนี้ภาคตะวันออกเฉียงเหนือมีอากาศเย็นถึงหนาว กับมีลมแรง ขอให้ประชาชนในบริเวณดังกล่าว ดูแลรักษาสุขภาพ เนื่องจากสภาพอากาศที่หนาวเย็นลงไว้ด้วย นางสาวสุกัญญานี ยวินชาญ อธิบดีกรมอุตุนิยมวิทยาเปิดเผยว่า ช่วงนี้ภาคตะวันออกเฉียงเหนือมีอากาศเย็นถึงหนาว กับมีลมแรง โดยมี